ၵေႃႈတူၵ်း ၶမ်ႈၵေႃႈၶမ်ႈ ဢဝ်တီႈႁိုဝ်ၼႆႉ ၸဵမ်မိူဝ်ႈၵေႃႈ ဢမ်ႇတၼ်းပူၼ်ႉၽူၼ်ၼႆႉ။ မႅၼ်ႈၼႃႇ မႃးၽၢၼ်ႇႁိူၼ်းလုင်းသၢင်ႇလႅဝ်းႁၢတ်ႇၶဝ်ၼႆႉယူႇ။ တေမိူဝ်းဝဵင်းၶႄႇထွႆၶိုၼ်းၵႃႈ။ ႁဝ်းဝႃႈပီၼႆႉ ၶဝ်ႈၵေႃႈဢမ်ႇလႆႈၼမ် ၶႅၵ်ႇၼႆႉၵေႃႈ ဢမ်ႇပေႃးလူဝ်ႇႁပ်ႉၼႃႇယူႇဝႃႈ တၢၼ်ႇတၢၼ်ႇၼႃႇယူႇ ၶႅၵ်ႇပီႈၶႅၵ်ႇၼွင်ႉၵေႃႈလၢႆ မၢင်ပွၵ်ႈၼႆႉ မၼ်းမႃးၵေႃႈ ႁႂ်ႈမၼ်း ပိူင်ၶဝ်ႈပိူင်ၽၵ်းဝႆႉ တူၺ်းဝႃႈ မၼ်းၼၼ်ႉၼႃႇ။ ဢိူဝ်ႈ ၵူၼ်းႁၢၼ်ၵူၼ်းမႃး ၶႅၵ်ႇႁဝ်းမႃးတီႈလႂ်။ ဢိူဝ်ႈ တၢၼ်ႇၼႆႉၵေႃႈ ႁဵတ်းႁႂ်ႈမေႃႈမၼ်းႁၼ် ပိူၼ်ႈႁဵတ်းပဵၼ်မႃးဝႆႉ ႁဝ်းၵေႃႈ တၢၼ်ႇၵႂႃႇၶီႈၵေႃႈၵႂႃႇ တၢၼ်ႇၵႂႃႇယဵဝ်ႈၵေႃႈၵႂႃႇ ၼၼ်ႉၵေႃႈ ၵႂႃႇႁဵတ်းၵႂႃႇၼႃႈၼႆၵေႃႈ ဝႃႈၼၼ်ၼႃႇ ၼၼ်ႉ ၶဝ်ၵေႃႈ တေဢမ်ႇတၢင်ႇမႃးဝႆႉႁဝ်းၼၼ်ႉ ထိုင်ႁဵတ်းၵေႃႈ ႁဵတ်းႁႂ်ႈသူ။ ဢိူဝ်ႈ ဢဝ်သူဝႃႈၵေႃႈ ၼၼ်ႉတႄႉ သူပဵၼ်ၵူၼ်းႁဵတ်းၵူၼ်းႁၢင်လူး ဢမ်ႇၸႂ်ႈၵူၼ်းႁဵတ်းၵူၼ်းႁၢင်လႄႈ ၸဝ်ႈၼႆႉၵေႃႈ ၼၼ်ႉၵေႃႈ ဢဝ်ၵႂႃႇ။ ၼႆႉ ၼႆႉ တီႈၼၼ်ႈၼႃႇ မၼ်းႁၢင်ႈတီႈၼေႃႈ တၢႆလႄႈ ၵႂႃႇ မၼ်းတႄႉမႃးယွတ်ႈဢႃႈ တီႈၼေႃႈ။ ဢူၺ်း မႃးၼႆႉ တၢႆမႃး ၵေႃႈၵူဝ်ၶႅၵ်ႇ ၶဝ်ၵေႃႈ ပေႃးၼမ်ပီၼႆႉ ၵမ်း ၵူႈၶႃႈၼႆႉ မၼ်းမႃးၶႅၵ်ႇ မၼ်းတေပၢႆႈၵွၼ်ႇ။ လုင်းပီႈလဵပ်ႈၼႆႉလႃႇ တေတၢင်ႇလႄႈၼႃႇ ႁႃမၼ်းယွၼ်းၼႆႉ ႁႂ်ႈၶႅၵ်ႇႁႂ်ႈၶိုၼ်းၼႆၵႃႈ။ ဢၢႆႈလၢၼ်ၵႂႃႇၼွၼ်းႁိူၼ်းလုင်းသေႃးၶဝ်ပုၼ်ႉၼႆႉ တၢင်းႁူဝ်ဝၢၼ်ႈပုၼ်ႉၼႆႉ တၢင်းၼႆႉ လုင်းၵၢၼ်ႇၼႆႉ လုင်းၼွၼ်းၸွမ်းၵွၼ်ႇ ၼေႃႈ။ ပိူၼ်ႈၶဝ်မီးမၢႆယူႇၼႃႇဝႃႈ။ မၢႆၶွင်မၼ်း တၢင်းၶူပ်းမၼ်း တီႈၼႃႈ မိူဝ်ႈၵေႃႈ ပွၵ်ႈၶဝ်ဝႃႈ ႁွင်ႉပွၵ်ႈၵွင်တၢင်းၼႆႉ တီႈၶဝ်မိူဝ်းၼၼ်ႉၼႃႇ။ ၼၼ်ႉ ၶႃႈလႆႈမိူဝ်းတူၺ်းၵွၼ်ႇ မိူဝ်ႈၼၼ်ႉ။ လုင်းၼႆႉတႄႉၵေႃႈ ႁူႉယဝ်ႉ မိူဝ်ႈယူႇဝၢၼ်ႈလဵဝ်ၵၼ်ၼႆႉတႄႉ တွၼ်ႈၵႃႈၵၢၼ်ၵႃႈၵျွင်း ဢၢႆႈပေႃးၼႆႉ ပိူၼ်ႈၸႂ်ႉၵႃႈၵျွင်းၼႆႉ ၶႂ်ႈၽိတ်းၸႂ်ၵႂႃႇၼၼ်ႉၼႃႇ။ ဝႃႈၵေႃႈလၢၼ်။ ဢေႃႈ တွၼ်ႈလႆႈတၼ်းပူၼ်ႉၽူၼ်ၼႆႉ ႁူႉၶႃႈဝႃႈၼႆၼႃႇ။ ဢေႃႈ ပေႃးၼၼ် လုင်းတေၵႂႃႇၵွၼ်ႇၼႃႇ။ ဢေႃႈ ၵႂႃႇလွႆးလွႆးၶႃႈ။ ဢေႃႈ ၶိုၼ်းၼႆႉတႄႉၵေႃႈ ႁူႉၵူၺ်း ၵူၺ်းၵေႃႈ ၼွၼ်းႁဵတ်းၶႅင်ဢိူဝ်ႈ ဝႃႈၵႃႈ ၵမ်းၵေႃႈ မႂ်ႇမႃးငွႆးတူၺ်းၵွၼ်ႇ။ မၼ်းယူႇၼႂ်းၶႅၵ်ႇၼႃႇ ၶႅၵ်ႇမိူင်းၶဝ် မိူင်းၶဝ်ၼႆႉ မၼ်းတေမီးပိူၼ်ႈၵမ်ႉမႃးၵမ်ႉၵႂႃႇ ၵိၼ်ပိူၼ်ႈႁဵတ်းၵိၼ်ႁဵတ်းယမ်ႉလႄႈ မေႃမႃးၸွႆႈမႃးထႅမ် ပိူၼ်ႈႁဵတ်းလႆႈမႃး ၵမ်ႉၵေႃႈမႃးလီ ၵမ်ႉမႂ်းမႃးလီ ပိူင်ၶဝ်ႈပိူင်ၽၵ်းဢႃႈ တီႈမႃးလၢတ်ႈၶႅၵ်ႇၼႆႉ ႁိုဝ်ၼႆ။ ဢိူဝ်ႈ တေဝႃႈ လုင်းၵႂႃႇၵျွင်းလႃႈ။ ၵေႃႈ လုင်းလိုမ်းပႅင်းဝႃႈ လုင်းလိုမ်းပႅင်း။ ဢိူဝ်ႈ ၵႂႃႇၵျွင်းၼႆႉ ဢဝ်ပႅင်း။ ၵေႃႈတီႈၼေႃႈ။ ဢေႃႈ ယူႇဝၢၼ်ႈလၢၼ်ႁဝ်းၼႆႉ ၵႂႃႇမိူဝ်းပုၼ်ႉၼၼ်ႉ ၸႂ်ႈၼွင်ႉလၢၼ်ႁဝ်းၼႆႉ မႃးလၵ်ႉငွႆးတူၺ်းလုင်းဢၼ်ၼႆႉၼေႃႈ။ ၵႅၵ်ႈဝႃႈ ၵႅၵ်ႈတီႈမိူဝ်းထႅင်ႈၼႆႉမႃး ၶႂ်ႈပၼ်ဝဵၼ်းၼႆႉ တူဝ်ၵေႃႈ မီးၸုမ်ႇၸုမ်ႇၼႆႉ တီႈၼင်ႈၼႃႈ ၼႃႈ တွၼ်ႈၼွၼ်း မီးၵူႈသိုဝ်ႈဝၼ်း ၼွၼ်းယူႇၽၢင်ၼႃႈ ၼွၼ်းလႄႈ ၼွၼ်းယူႇၽၢင်ၵေႃႈလႆႈဢႃႈ။ ဢေႃႈ ပဵၼ်ယၢင်ႇၶႃႈ။ ၼွၼ်းတီႈလႂ်ၵေႃႈၼွၼ်းဢႃႈ လႂ်လႂ်ၼွၼ်းၼႆႉ ၵုမ်ႇၼွၼ်းပႃးထႅပ်းတိၼ်ၵေႃႈပေႃးႁႄႉ။